မၢတ်ႈထႄႇ ဢၶၢၼ်းလူင် 4။ လိုၼ်းၼၼ်ႉ ဝိၺိၺ်ႇၸဝ်ႈ ၸူဝ်းဢဝ်ၸဝ်ႈယေႇသု ၶဝ်ႈၵႂႃႇၵႃႈၼႂ်းထိူၼ်ႇလူင် ဢၼ်ႁႅင်ႈႁွင်ၼႃႇ ႁႂ်ႈမၼ်းၸဝ်ႈလႆႈၶၢမ်ႇဢဝ် တၢင်းဢၼ်မႃႇၼၢတ်ႈၸၢမ်းတူၺ်းယႃႉၵဝ်းဢေႃႈ။ မိူဝ်ႈဢၼ်ဢမ်ႇၵိၼ်ဢမ်ႇၶူပ်းသေၸိူဝ်ႉသေမဵဝ်း ႁိုင် 40 ဝၼ်း 40 ၶိုၼ်းယဝ်ႉၼၼ်ႉၸိုင် မၼ်းၸဝ်ႈတွင်ႉမႆႈမႃးလႄႈ မိူဝ်ႈၼၼ်ႉ ၵေႃႉဢၼ်ၸၢမ်းတူၺ်းၸူဝ်းဢဝ်ၼၼ်ႉ ပေႃႇမႃးတီႈမၼ်းၸဝ်ႈလႄႈ လၢတ်ႈဝႃႈ၊ ပေႃးမႂ်းၸႂ်ႈလုၵ်ႈၽြႃးပဵၼ်ၸဝ်ႈတႄႉၸိုင် ပူင်ဢမိင်ႉႁႂ်ႈမၢၵ်ႇႁိၼ်ၸိူဝ်းၼႆႉ ပဵၼ်ၶဝ်ႈမုၼ်းမႃးသေလႄႈ ၵိၼ်တႃႉ ဝႃႈၼင်ႇၼႆ တိုၵ်းယူင်းဢေႃႈ။ ၸဝ်ႈယေႇသု ၶိုၼ်းတွပ်ႇလႄႈ လၢတ်ႈဝႃႈ၊ ၵႃႈၼႂ်းၵျၢမ်းလိၵ်ႈမီးဝႆႉဝႃႈ၊ ၵူၼ်းတေလႆႈဢဝ်တင်းၶဝ်ႈမုၼ်းၵူၺ်းလဵင်ႉၸႂ်ဢမ်ႇၸႂ်ႈ၊ တၵ်းလႆႈဢဝ်တင်း ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ၵူႈၶေႃႈၵူႈၵႂၢမ်းၼၼ်ႉ လဵင်ႉလူဢေႃႈ၊ မီးၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ မႃႇၼၢတ်ႈၸူဝ်းဢဝ်ၸဝ်ႈယေႇသု ၵႂႃႇၵႃႈတီႈဝဵင်းဢၼ်မူတ်းၸၢင်ႇလႄႈ ဢဝ်မၼ်းၸဝ်ႈဝႆႉ ၵႃႈၼိူဝ်ၸိၵ်းၸွမ် ၵျွင်းပိၵ်ႈမၢၼ်ႇၸဝ်ႈယဝ်ႉၸင်ႇ လၢတ်ႈဝႃႈ၊ ပေႃးမႂ်းၸႂ်ႈလုၵ်ႈၽြႃးပဵၼ်ၸဝ်ႈတႄႉၸိုင် ဢဝ်တူဝ်မႂ်းပႅတ်ႈတူၵ်းၵႂႃႇတႃႉ။ ၵႃႈၼႂ်းၵျၢမ်းလိၵ်ႈမီးဝႆႉဝႃႈ၊ ၽြႃးပဵၼ်ၸဝ်ႈ တၵ်းပွႆႇၸႂ်ႉတမၢၼ်ႇၵၢင်ႁၢဝ်တင်းလၢႆ မႃးႁပ်ႉႁွပ်ႇဢဝ်မႂ်းလႄႈ တၵ်းဢမ်ႇႁႂ်ႈၽႃတိၼ်မႂ်း လႆႈတိူဝ်ႉထုၵ်ႇမၢၵ်ႇႁိၼ်လႃးလႃး၊ မီးၼင်ႇၼႆဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းတွပ်ႇလႄႈ လၢတ်ႈဝႃႈ၊ ၵျၢမ်းလိၵ်ႈယင်းတႅမ်ႈဝႆႉ မီးယူႇထႅင်ႈလႄႈဝႃႈၸမ်ႉ၊ မႂ်းတေဢမ်ႇလႆႈၸၢမ်းတူၺ်း ၽြႃးပဵၼ်ၸဝ်ႈမႂ်း ထႃႇဝရႃႉၽြႃး၊ မီးမႃးၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မႃႇၼၢတ်ႈသမ်ႉ ဢဝ်ၸဝ်ႈယေႇသု ၶိုၼ်ႈၵႂႃႇၵႃႈၼိူဝ်လွႆ ဢၼ်သုင်ၼႃႇလႄႈ ၼႄပျႃးမိူင်းလေႃးၵႃႉ တင်းသဵင်ႈတင်းလူင် ဢိၵ်ႇတင်း မုၼ်သရေႇမၼ်း ဢၼ်ယႂ်ႇၼႃႇ ၵႃႈမီးလႄႈ လၢတ်ႈဝႃႈ၊ ပေႃးမႂ်းၶုပ်ႉမွပ်ႇဝႆႈၵဝ်ၸိုင် ၵဝ်တၵ်းဢဝ်ၸိူဝ်းၼႆႉ တင်းသဵင်ႈတင်းမူတ်း ပၼ်တီႈမႂ်းဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ၵႂႃႇတႃႉ မႃႇၼၢတ်ႈဢိူၺ်း၊ ၵႃႈၼႂ်းၵျၢမ်းလိၵ်ႈတႅမ်ႈဝႆႉၸမ်ႉ၊ မႂ်းတၵ်းလႆႈၶုပ်ႉဝႆႈၽြႃးပဵၼ်ၸဝ်ႈမႂ်း ထႃႇဝရႃႉၽြႃးလႄႈ ႁဵတ်းဝတ်ႉတီႈမၼ်းၸဝ်ႈသူႇလဵဝ်ၵူၺ်း၊ မီးဝႆႉၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ မႃႇၼၢတ်ႈၵေႃႈ ဢွၵ်ႇပႆၵႂႃႇလႄႈ တမၢၼ်ႇၵၢင်ႁၢဝ်တင်းလၢႆ ပေႃႇမႃးလုမ်းလႃးလဵင်ႉလူမၼ်းၸဝ်ႈဢေႃႈ။ မိူဝ်ႈဢၼ်ၸဝ်ႈယေႇသု လႆႈငိၼ်းလွင်ႈဢၼ် သြႃႇယူဝ်းႁၢၼ်ႇ လႆႈၶၢမ်ႇတၢင်းဢၼ်တီႉဢဝ်လႄႈ ဢဝ်သႂ်ႇထွင်ႇဝႆႉၼၼ်ႉၸိုင်၊ မၼ်းၸဝ်ႈၵေႃႈ ဢွၵ်ႇၵႂႃႇၸူးၵႃႈတီႈဢိူင်ႇၵႃႇလိလႄးပုၼ်ႉသေဢေႃႈ။ မၼ်းၸဝ်ႈဢမ်ႇယူႇၵႃႈတီႈဝဵင်းၼႃႇၸရႅတ်ႈယဝ်ႉလႄႈ ၵႂႃႇယူႇသဝ်းၵႃႈတီႈဝဵင်းၵပေႇၼေႇဢုမ်ႇ ဢၼ်မီးႁိမ်းၽင်ႇၼွင်ၵႃႇလိလႄး ၼႂ်းဢိူင်ႇၸေႇပူႇလုၼ်ႇ တင်းဢိူင်ႇၼပ်ႉထလိဢေႃႈ။ လွင်ႈတၢင်းၼႆႉ ပဵၼ်ၸွမ်းၵႃႈၼင်ႇဢၼ် ပရေႃးၽႅတ်ႈဢေႇသႃႇယႃႉ ႁေႃးဝႆႉလႄႈဝႃႈ၊ ဢိူင်ႇၸေႇပူႇလုၼ်ႇ တင်းဢိူင်ႇၼပ်ႉထလိ ဢၼ်တႄႇတင်ႈဝႆႉၵႃႈၼိူဝ်သဵၼ်ႈတၢင်း ဢၼ်တႆႇၸွမ်းၽင်ႇၼွင် ၽၢႆႇပုၼ်ႉၼမ်ႉယေႃးတၢၼ်ႇ ၼႂ်းဢိူင်ႇၵႃႇလိလႄး တီႈဢၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းယူႇသဝ်းၼၼ်ႉ၊ ၵူၼ်းဢၼ်ယူႇၼႂ်းလပ်းသိင်ႇတင်းလၢႆ လႆႈႁၼ်ဢၼ်လႅင်း ဢၼ်ယႂ်ႇၼႃႇလူင်လၢင်လႄႈ ဢၼ်လႅင်းပေႃႇမႃးထွင်ႇႁိူဝ်ႈၵႃႈၼိူဝ် ၶဝ်ၸိူဝ်းဢၼ်ယူႇၼႂ်းလပ်းသိင်ႇ ႁူမ်ႈတၢင်းတၢႆၼၼ်ႉယဝ်ႉ ဝႃႈၼင်ႇၼႆမီးၼၼ်ႉ ပေႉၸုမ်ႇမႃးဢေႃႈ။ တႄႇဢဝ်ၶိင်ႇမိူဝ်ႈဝၼ်းၼၼ်ႉ ၸဝ်ႈယေႇသု ႁေႃးလၢတ်ႈတြႃးတေႃႇၸဝ်ႈလႄႈဝႃႈ၊ ၵွပ်ႈပိူဝ်ႈ မိူင်းၵၢင်ႁၢဝ်ၸဝ်ႈၸမ်တၵ်းတႄႇပဵၼ်ယဝ်ႉလႄႈ ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပိၼ်ႇၸႂ်သူတႃႉ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု ပႆၸွမ်းႁိမ်းၽင်ႇၼွင်ၵႃႇလိလႄး ၵႂႃႇယူႇၼၼ်ႉ ထူပ်းႁၼ်ၵူၼ်းလႃႈၼမ်ႉသွင်ပီႈၼွင်ႉ ဢၼ်ပဵၼ်သိမုၼ်ႇ ဢၼ်ႁွင်ႉဝႃႈ ပေႇတရု တင်းၼွင်ႉၸၢႆးမၼ်း ဢၼ်ႇတရေႇ ဝၢၼ်ႇၶႄတူၵ်းၼႂ်းၼွင်ယူႇဢေႃႈ။ မၼ်းၸဝ်ႈႁွင်ႉလၢတ်ႈလႄႈဝႃႈ၊ မႃးၸွမ်းၵဝ်တႃႉ၊ ၵဝ်တၵ်းႁႂ်ႈသူပဵၼ် ၵေႃႉဢၼ်ႁႃၵူၼ်းဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ တမ်းပႅတ်ႈၶႄၶဝ်ၵမ်းလဵဝ်လႄႈ ၵႂႃႇၸွမ်းမၼ်းၸဝ်ႈဢေႃႈ။ မၼ်းၸဝ်ႈသိုပ်ႇပႆၵႂႃႇပၼ်ၼႃႈလႄႈ ထူပ်းႁၼ်ၵူၼ်းလႃႈၼမ်ႉတၢင်ႇၵေႃႉ သွင်ပီႈၼွင်ႉထႅင်ႈ ဢၼ်ပဵၼ်ယႃႇၵုပ်ႈတင်း ၼွင်ႉၸၢႆးမၼ်း ယူဝ်းႁၢၼ်ႇဢေႃႈ။ ၶဝ်သွင်ၵေႃႉပဵၼ်လုၵ်ႈၸၢႆးၸေႇပေႇတေးလႄႈ ၶဝ်သၢမ်ၵေႃႉပေႃႈလုၵ်ႈ ၽုင်ၶႄၶဝ်ယူႇ ၵႃႈၼႂ်းႁိူဝ်းဢေႃႈ။ မၼ်းၸဝ်ႈႁွင်ႉၶဝ်ပီႈၼွင်ႉလႄႈ ၶဝ်ၵေႃႈ ပႅတ်ႈဝႆႉပေႃႈၶဝ်တင်းႁိူဝ်းၶဝ်ၵမ်းလဵဝ်သေလႄႈ ၸွမ်းမၼ်းၸဝ်ႈၵႂႃႇဢေႃႈ။ ၸဝ်ႈယေႇသု ၵႂႃႇလႄႇလဵပ်ႈၼႂ်းဢိူင်ႇၵႃႇလိလႄး ၵူႈတီႈၵူႈလႅၼ်လႄႈ သင်ႇသွၼ်ပၼ် ၵႃႈၼႂ်းၸရွပ်ႈႁေႃးတြႃးလႂ် ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ လွင်ႈမိူင်းၵၢင်ႁၢဝ်ၸဝ်ႈယူႇသေလႄႈ ႁႂ်ႈယေႃးၵႃႇတၢင်းၶႆႈတၢင်းပဵၼ် ၵူႈၸိူဝ်ႉၵူႈပိူင် ၸိုၼ်ႈႁၢႆဢေႃႈ။ သဵင်ၶၢဝ်ႇလွင်ႈမၼ်းၸဝ်ႈ သႃႇႁူင်ႈၸွတ်ႇတူဝ်ႈၵႂႃႇထိုင် မိူင်းသုရိတင်းမိူင်းလႄႈ ပိူၼ်ႈဢွၼ်ၵၼ်ဢဝ်ၵူၼ်းဢၼ်ဢမ်ႇယူႇလီ၊ ၵူၼ်းဢၼ်ပဵၼ်ၶႆႈပဵၼ်ၼၢဝ်ၵူႈမဵဝ်းမဵဝ်း၊ ၵူၼ်းဢၼ်ၽီၶဝ်ႈၽိူဝ်ႉၶဝ်ႈ၊ ၵူၼ်းပဵၼ်မႃႈမူ၊ ၵူၼ်းဢၼ်တိၼ်တၢႆမိုဝ်းတၢႆ ဢိၵ်ႇတင်းၵူၼ်းတၢႆၽၢၵ်ႇတၢႆပွတ်းတင်းလၢႆၸိူဝ်းၼၼ်ႉ မႃးၸူးတီႈမၼ်းၸဝ်ႈလႄႈ မၼ်းၸဝ်ႈၵေႃႈ ႁႂ်ႈယေႃးၵႃႇၶဝ်လႆႈၸိုၼ်ႈႁၢႆၵႂႃႇၵူႈၵေႃႉဢေႃႈ။ ႁဵတ်းၸိူဝ်ႉၼင်ႇၼၼ်လႄႈ ၵူၼ်းဢိူင်ႇၵႃႇလိလႄး၊ ၵူၼ်းမိူင်းတေႇၵႃႇပေႃးလိ၊ ၵူၼ်းဝဵင်းယေႇရုသလႅမ်ႇ၊ ၵူၼ်းဢိူင်ႇယုတႃႉ ဢိၵ်ႇတင်း ၵူၼ်းဢၼ်ယူႇၽၢႆႇပုၼ်ႉၼမ်ႉယေႃးတၢၼ်ႇ ၶဝ်ပဵၼ်မူႇပဵၼ်ၽုင်ယႂ်ႇၼႃႇ ၸွမ်းမၼ်းၸဝ်ႈၵႂႃႇဢေႃႈ။